ၼမေႃး တသ်သ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်သ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 6 ၶမ်ႈ၊ လိူၼ် 10 ၽၢႆႇမိူင်း ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ။ ၼႂ်းဝၼ်း ပီၶရိတ်ႉ ဝၼ်းထီႉ 30 လိူၼ်ၸူႇလၢႆႇ ပီ 2025 ၼႆႉၵေႃႈပဵၼ် ပၢင်တြႃး ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢၼတ်ႉတ ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၽူင်း ၼႆႉၵေႃႈ ႁဝ်းတေလႆႈမႃးပိၵ်ႉပၢင်တြႃး ပွၵ်ႈၵမ်းထူၼ်ႈ 14 ၼႂ်းဝႃႇသၢမ်လိူၼ်ၼႆႉ ၼႆႉၵေႃႈပဵၼ်ပထမ ယဝ်ႉၵေႃႈတေမီးထႅင်ႈသွင်ပွၵ်ႈ။ ၵွပ်ႈပိူဝ်ႈၼၼ်ၼႆႉ တၵႃႇႁဝ်းၶဝ်ၵေႃႈ တိုၼ်းၶႂ်ႈၼင်ႈၵေႃႈၼင်ႈၵႂႃႇၸွမ်းၼေႃႈ၊ ဢေႃႈ မႄႈၼင်ႈၵႂႃႇၸွမ်းၼႆႉ ႁႂ်ႈမၼ်းလႆႈတင်းသွင်ပိူင်။ သုတမယၺၢၼ်ႇၼႆႉၵေႃႈ ႁႂ်ႈႁဝ်းပေႃးလႆႈ၊ သဵင်ႇတႃႇမယၺၢၼ်ႇၼႆႉၵေႃႈ ႁႂ်ႈႁဝ်းပေႃးလႆႈႁဵတ်း၊ ၽႃႇဝၼႃႇမယၺၢၼ်ႇၼႆႉၵေႃႈ ႁႂ်ႈႁဝ်းပေႃးလႆႈၼင်ႈလပ်းတႃ ယဝ်ႉၵေႃႈတူၺ်း ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ႁဝ်းၵေႃႈပွႆႇၽႃႈဝၢင်း ၵူႈသမ်ႇသႅၼ်းပိူင် လွင်ႈၸႂ်တိတ်းၸႂ်ၸပ်းၸႂ်ပႅင်း ဢဝ်တူဝ်ႁဝ်းယူႇတီႈၼႆႈ ၸႂ်ႁဝ်းယူႇတီႈၼႆႈ မိူၼ်ႁဝ်းမႃးႁဵတ်းၵၢၼ်လီၵုသူဝ်ႇ တၢင်းထွတ်ႈတၢင်းမျၢတ်ႈၼၼ်ႉၼႆၵေႃႈ ယႃႇပေဢဝ်ဢႃႇယုင်ႇႁဝ်း ဢဝ်ၵႂႃႇတၢင်းၼွၵ်ႈ ႁႂ်ႈမီးယေႃးၼိသေႃးမၼသိၵႃႇရ ပွင်ႇၸႅင်ႈလႅင်းၸႂ် ၼႂ်းၶေႃႈထမ်းတြႃး ပုတ်ႉထၶမ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼၼ်ၼႆ တီႈဢၼ်ႁဝ်းလႆႈမႃးပိုတ်ႇၸၢင်ႈတိုဝ်းၵမ်တြႃး တီႈတၵႃႇႁဝ်းၶဝ် ၵူႈတီႈၵူႈၽၢႆႇၵူႈပၢႆး ၵူႈဢၼ်သူၼ်ၸႂ်ၼႂ်းၵၢၼ်ၸၢင်ႈတိုဝ်းၵမ်တြႃး မၢင်ၸဝ်ႈမၢင်ပႃးၼႆႉၵေႃႈ ၶဝ်ႈမႃးႁဵတ်းတူႇလၽ တႃႇတေၸၢင်ႈတိုဝ်းၵမ်တြႃး ၼႂ်းၶၢဝ်းတၢင်းဝႃႇ 3 လိူၼ် လႄႈသင်ၼႆ ယေႃးၵီႇ ဢုပႃႇသၵ ဢုပႃႇသိၵႃႇၶဝ်ၼႆႉၵေႃႈ မၢင်ၵေႃႉၵေႃႈ ပဵၼ်လႆႈလိူၼ်ၼိုင်ႈ 2 လိူၼ် 3 လိူၼ်လႄႈ မႃးၸၢင်ႈတိုဝ်းၵမ်ၵႂႃႇၸွမ်းႁဝ်းၼႆႉဝႃႇ 3 လိူၼ်ၼႆႉလႄႈသင် ၼၼ်ႉၼႆၵေႃႈ တၵႃႇ ဢၼ်တီႈႁဝ်းမီးၵၢၼ်မီးငၢၼ်းၼမ် ယူႇၵေႃႉဝၢၼ်ႈၵေႃႉမိူင်း ယူႇၵေႃႉတီႈၵေႃႉတၢင်း ဢၼ်လႆႈႁူမ်ႈၵၼ်မႃးၶဝ်ႈပၢင်တြႃး ပွၵ်ႈၵမ်းထူၼ်ႈ 14 ၼႆႉ ၼႆႉၵေႃႈ ႁဝ်းမီးတိုဝ်ႉတၢင်းၶၢဝ်းယၢမ်း ဢၼ် 11 ဝၼ်းၵူၺ်းၼႆလႄႈ ဢၼ်ၼႆႉၵေႃႈ ႁဝ်းၵေႃႈဢွၼ်ၵၼ်မႃးႁဵတ်း ၵၢၼ်တြႃး ဢၼတ်ႉတဝိပတ်ႉသၼႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၼွင်ၶဵဝ် လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၽူင်းၼႆႉ ၼႆၵေႃႈ ႁဝ်းၵေႃႈလႆႈပိုတ်ႇမႃး ၶွပ်ႈၶူပ်ႇမၼ်းလၢႆပွၵ်ႈ ပဵၼ် 14 ပွၵ်ႈယဝ်ႉၼႃႇ ၵေႃႈလႆႈဝႃႈၼမ်။ တႄႇဢၼ်ႁဝ်းပိုတ်ႇမႃး ဝၼ်းပီလႂ်ၼႆႉ ပဵၼ်သီႇပွၵ်ႈလူး။ ႁဝ်းဝႃႈ ဢၼ်ယွႆႈဢၼ်ယႅမ်ႉမၼ်းၼႆႉ ႁဝ်းဢမ်ႇသွၼ်ႇ၊ ႁဝ်းသွၼ်ႇဢၼ်ႁဝ်းလႆႈဢွၼ်ၵၼ်မႃး ပိုတ်ႇတႄႉတႄႉၼႃႇၼႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ တႄႇဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်တြႃး ၵူႈၸိူဝ်ႉၵူႈလွင်ႈ ၵူႈသမ်ႇသႅၼ်းပိူင် မိူၼ်ၼင်ႇၵူၼ်းမီးဝႃႇသၼႃႇ ၶႂ်ႈမႃးၶဝ်ႈၸၢင်ႈတိုဝ်းၵမ်တြႃးၼႆၵေႃႈ တဵမ်ထူၼ်ႈ။ ၵမ်းၼႆႉ သွင်မႃးၼႆ ဝေႇယႃႇဝိတ်ႉၸ ဢၼ်တီႈပိူၼ်ႈမႃးလူလႄးလုမ်းလႃး ႁဵတ်းၶဝ်ႈႁဵတ်းၽၵ်း လဵင်ႉလူလုမ်းလႃးႁဝ်းၼၼ်ႉၼႆၵေႃႈ ပိူၼ်ႈၵေႃႈမီးၸေႇတၼႃႇ ၸိုၼ်ႈၵွတ်ႇၶၢဝ်သႂ်ၼေႃႈ မဝ်ၵၢင်ႇမဝ်ၶၼ် ၸႂ်လႆႈၸၢင်ႈ ၸႂ်လႆႈၸၢင်ႈမႃး ၸႂ်ၼႆ မီးၸေႇတၼႃႇ ႁင်းၽႂ်ႁင်းမၼ်းၵေႃႈ ၶဝ်ၵေႃႈဢဝ်လူႇ ဢဝ်တူဝ်ၶဝ်မႃးလူႇ မႃးႁဵတ်းၶဝ်ႈသွမ်းပၵ်းသွမ်း ႁႂ်ႈႁဝ်းၸဝ်ႈသင်ႇၶႃႇရႁၢၼ်း ပေႃႈသိၼ်မႄႈသိၼ်ၶဝ်ၼႆႉ ပေႃးလႆႈထၢင်ႇႁၢင်ႈ ၸၢင်ႈတိုဝ်းၵမ်လီလီ မိူဝ်ႈၶၢဝ်းယၢမ်းဢၼ်ႁဝ်းတေၵိၼ် ႁဝ်းၵေႃႈလႆႈၵိၼ်၊ မိူဝ်ႈၶၢဝ်းယၢမ်းဢၼ်ၼင်ႈ ႁဝ်းလႆႈၼင်ႈတဵမ်တီႈ၊ မိူဝ်ႈၶၢဝ်းယၢမ်းႁဝ်းလိုဝ်ႈ ႁဝ်းၽၵ်းႁဝ်းၽွၼ်ႇၼႆႉၵေႃႈ မၼ်းၵေႃႈတဵမ်တီႈ။ လိူဝ်သေၼၼ်ႉမႃးၼႆႉၵေႃႈ မိူၼ်ၼင်ႇ ၸဝ်ႈတႃႇၼသတ်ႉထႃးၶဝ် လုၵ်ႉၵူႈတီႈၵူႈတၢင်းမႃးၼႆႉ မႃးႁူမ်ႈပဵၼ်ၸဝ်ႈတႃႇၼၵဝ်ႉငဝ်ႈ မိူၼ်ၼင်ႇ ပေႃႈဢွၵ်ႇသႅင်လူင်ၼမ်ႉၶမ်းႁဝ်းၼႆႉၵေႃႈ တင်ႈတႄႇမိူဝ်ႈပီပူၼ်ႉမႃးၵေႃႈ မႃးပၼ်ႁႅင်း ၸွႆႈထႅမ်ႁႅင်းႁဝ်း မႃးပဵၼ်ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်း ပေႃႈဢွၵ်ႇလုင်းၵၼ်ႇထႃးၶဝ် မႄႈဢွၵ်ႇၼၢင်းၵွင်ၶဝ် ဝၢၼ်ႈတူၼ်ႈၵေႃႉၼႆႉၼၼ်ႉ ပေႃႈဢွၵ်ႇၼမ်ႉၶမ်း မႄႈဢွၵ်ႇၼၢင်းဢိူၺ် ဝၢၼ်ႈတူၼ်ႈၵေႃႉၼႆႉၼၼ်ႉ ၼႆႉၵေႃႈ မႃးၸွႆႈဝႃႇၸွႆႈႁႅင်းႁဝ်း တင်ႈတႄႇမိူဝ်ႈပီပူၼ်ႉမႃး ယဝ်ႉၵေႃႈ ပီၼႆႉၵေႃႈ မိူၼ်ၼၼ်။ လိူဝ်သေၼၼ်ႉၼႆႉ ပေႃႈဢွၵ်ႇ မႄႈဢွၵ်ႇပႃႈမွၼ်း ပေႃႈဢွၵ်ႇၸၢႆးမွၼ်း မႄႈဢွၵ်ႇၼၢင်းၵဵင်ႇႁွမ်ၶဝ် ဢၼ်ၼႆႉၵေႃႈ ပဵၼ်ငဝ်ႈမၼ်းမႃးသေႇသေႇ။ ႁဝ်းပိုတ်ႇပၢင်တြႃး ၵမ်းလႂ် ပီလႂ်ဝႃႇလႂ်ၼႆႉၵေႃႈ ပဵၼ်ငဝ်ႈ ပဵၼ်ၵဝ်ႉပိူၼ်ႈ ဢွၼ်လူႇဢွၼ်တၢၼ်း ဝႃႈလွင်ႈၼႃႈတီႈလၵ်းထၢၼ် တီႈဢၼ်ႁဝ်းလႆႈၸၢင်ႈတိုဝ်းၵမ်တြႃးၼႆႉၵေႃႈၸႂ်ႈ၊ လိူဝ်သေၼၼ်ႉၼႆ ဝေႇယႃႇဝိတ်ႉၸၵေႃႈၸႂ်ႈ၊ လိူဝ်သေၼၼ်ႉမႃး တြႃးၵေႃႈၶဝ်ႈၸွမ်း လႆႈလူႇၵေႃႈလႆႈလူႇ လႆႈပၼ်ဝႃႇပၼ်ႁႅင်း ႁႂ်ႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ႁႂ်ႈပိူင်သႂ်ၵႂႃႇ။ လိူဝ်သေၼၼ်ႉမႃးၼႆၵေႃႈ ပေႃႈဢွၵ်ႇသွင်ဝၼ်း မႄႈဢွၵ်ႇၼၢင်းႁွမ်ၶဝ် တင်းႁေႃတင်းႁိူၼ်း ပွၵ်ႈၸၢႆးၼုမ်ႇတူၺ်းမႄႈဢွၵ်ႇၼၢင်း ငိုၼ်းၶဝ်တင်းႁေႃတင်းႁိူၼ်း ပွၵ်ႈၶမ်းၸိုၼ်ႈၶဝ်တင်းႁေႃတင်းႁိူၼ်း ၸိူဝ်းၼႆႉ မႄႈဢွၵ်ႇတင်းၸဵင်းတုင်ၶဝ် ၵူႈၽၢႆႇၵူႈပၢႆး။ ယဝ်ႉၵေႃႈ ပီၼႆႉၵေႃႈ မႄႈဢွၵ်ႇတၢင်းမိူင်းၽူင်းၶဝ်ၼေႃႈ၊ တၢင်းဝၢၼ်ႈပုင်ႇ မိူင်းၽူင်း တၢင်းႁူၺ်ႈလိၼ်လမ် ၵေႃႈႁွတ်ႈမႃးထိုင်တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းတီႈၼႆႈၼႆႉ ၵေႃႈလႆႈဝႃႈ ၼႂ်းၶေႃႈသင်ႇၵႂၢမ်းသွၼ်ၶွင် ပုတ်ႉထၵမ်ႇၽြႃးပဵၼ်ၸဝ်ႈ ၼႂ်းဢၼတ်ႉတဝိပတ်ႉသၼႃႇၼႆႉၼႆႉၵေႃႈ မၼ်းတေၵွႆႈၵွႆႈ ႁိူဝ်ႈႁိူင်းပိူင်းသႂ်မႃး ႁႂ်ႈလႆႈၵူၼ်းႁဝ်း တေလႆႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉၵေႃႈ ၸွႆႈဝႃႇၸွႆႈႁႅင်းၵၼ် ၵူႈၽၢႆႇၵူႈတၢင်း တီႈဢၼ်လႆႈမႃးပဵၼ်ႁႅင်းယႂ်ႇႁႅင်းလူင် ၼင်ႇႁိုဝ်ႁဝ်းပေႃးတေသိုပ်ႇ ၵျၢင်ႉတိုဝ်းၵမ်တြႃးၵႂႃႇ ငၢႆႈငၢႆႈလူမ်လူမ်ၼႆႉၵေႃႈ ငၢႆႈငၢႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈသင်လႃႇ မၼ်းၶႂ်ႈႁဵတ်းယူႇသေတႃႉၼႆႉၵေႃႈ ပေႃးမၼ်းမီးၵူၼ်းလူႇၵူၼ်းတၢၼ်း မီးပိူၼ်ႈမႃးလဵင်ႉလူလုမ်းလႃးၶဝ်ႈၽၵ်းႁဝ်းၵေႃႈ မၼ်းပဵၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝတ်ႉႁဝ်းၼႆႉ မၼ်းယူႇတီႈၵႆပိူၼ်ႈ မၼ်းဢမ်ႇၸႂ်ႈယူႇၼႂ်းၸမ်ဝၢၼ်ႈၸမ်ဝဵင်း။ ပေႃးယူႇၸမ်ဝၢၼ်ႈၸမ်ဝဵင်းၼႆႉ မၼ်းသမ်ႉဢူၼ်မေႃးၼႃႇ ပေႃးတေပဵၼ်တိုၵ်းၵမ်ႇမထၢၼ်းၵေႃႈ သမ်ႉဢၢပ်ႈ။ လိူဝ်သေၼၼ်ႉၵေႃႈ ပေႃးဢွၵ်ႇၸၢမ်ႇဢေးၵေႃႈ လႆႈဢဝ်ပုၼ်ႈၽွၼ်း ပေႃးၸမ်ပၢင်တြႃးႁဝ်းမႃး မိူဝ်ႈပူၼ်ႉမိူဝ်ႈၶဝ်ႈဝႃႇမႃးၼၼ်ႉ လိူၼ်ၼိုင်ႈပွၵ်ႈ ၼိုင်ႈပွၵ်ႈၵေႃႈ လႆႈလူင်းတုင်းသွမ်းၶဝ်ႈ ပဵၼ်ၶဝ်ႈသၢၼ်ၼႆႉ ပဵၼ်ၽၵ်းယိူဝ်ႈၼမ်ႉၶဵဝ်ၼႆႉ ၸိူဝ်းၼႆႉၵေႃႈ ပိူၼ်ႈလႆႈလူႇမႃး ၵူႈတီႈၵူႈၽၢႆႇၵူႈပၢႆး။ ဢၼ်ၼႆႉၵေႃႈ လႆႈမႃးၸွႆႈထႅမ် ထႅင်ႈတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း မိူၼ်ၼင်ႇတၢင်းမိူင်းၽူင်းၵေႃႈ ၵႂႃႇသေႇသေႇ တၵႃႇမိူင်းၽူင်းၶဝ်ၵေႃႈ တေယၢမ်ႈႁၼ်ယူႇ။ ဢၼ်ႁဝ်းၵႂႃႇတုင်းသွမ်းၼႆႉ မီးၸဝ်ႈသၢင်ႇၶဝ်ၵႂႃႇသွင်ပႃး ၼႂ်းဝဵင်းၼႆႉၵေႃႈ လိူၼ်ၼႆႉၼိုင်ႈပွၵ်ႈၼၼ်ႉၼႃႇၼေႃႈ။ ႁဝ်းလႆႈဢွၼ်ၵၼ်တုင်းသွမ်းၵႂႃႇ ၵွပ်ႈပိူဝ်ႈသင်ၼႆ မိူၼ်ၼင်ႇတၵႃႇႁဝ်းၶဝ်မႃးႁၼ်ၼႆႉ ဝတ်ႉႁဝ်း ၵွပ်ႈပိူဝ်ႈဝတ်ႉႁဝ်းၼႆႉ မၼ်းဢမ်ႇၸႂ်ႈဝႃႈ ၸမ်ဝၢၼ်ႈၸမ်ၶူင်ႇ ၵွပ်ႈပိူဝ်ႈ ပေႃးယဝ်ႉပၢင်တြႃးယဝ်ႉၼႆၵေႃႈ ဢၼ်ၸႃႉလူင်းတုင်းၵေႃႈ သမ်ႉတေလႆႈတုင်းၼႃႇ။ တုင်းဢၼ်ၵိၼ်ယူႇၵူႈဝၼ်းဝၼ်းၼႆႉၵေႃႈ သၢမ်ပႃး သၢမ်ပႃး တေလႆႈလူင်းတုင်းၼၼ်ႉၼႃႇ။ ဢၼ်ၸႃႉၼင်ႈတြႃးၵေႃႈ တေလႆႈၼင်ႈၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ တၵႃႇႁဝ်းၶဝ်လႆႈမႃးၸွႆႈဝႃႇထႅမ်ႁႅင်းၵေႃႈ မိူၼ်ၸိူဝ်ႉၽၼ်းတီႈတၵႃႇၶဝ်မီးဝႆႉၼၼ်ႉၼႃႇ။ ႁဝ်းႁႃငိုၼ်းမႃးလူၺ်ႈသုၸရိတ်ႉ ႁဝ်းဢမ်ႇၵႂႃႇယႃႉၵႂႃႇလၵ်ႉၵႂႃႇၸူၼ် ႁဝ်းဢမ်ႇၵႂႃႇၵူင်ပိူၼ်ႈ ဢၼ်ၼၼ်ႉပိူၼ်ႈႁွင်ႉဝႃႈၸိူဝ်ႉၽၼ်းလီ။ ၵမ်းၼႆႉ တၵႃႇႁဝ်းၶဝ်လႆႈမႃးဝၢၼ်ႇၺႃးတီႈၼႃးလီဢႃႈ။ ဢၼ်ႁဝ်းမႃးႁဵတ်းတိုၵ်းၵမ်ႇမထၢၼ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈၼႃးလီဝႃႈ။ ၼႃးလီသႃႇသၼႃႇပုတ်ႉထၵမ်ႇၽြႃးပဵၼ်ၸဝ်ႈၼႆႉ မၼ်းမီးယူႇပႅတ်ႇလွၵ်းဝႃႈ။ ၼႃးလီပႅတ်ႇလွၵ်းၼႆႉပဵၼ်သင်ၼႆ ၼႃးလီလွၵ်းထူၼ်ႈၼိုင်ႈၼၼ်ႉ ပဵၼ်သေႃးတႃႇပတ်ႉတိမၵ်ႉဝႃႈ။ ၼႃးလီထူၼ်ႈသွင်ၼႆႉ ပဵၼ်သေႃးတႃႇပတ်ႉတိၽူဝ်ႇဝႃႈ။ ၼႃးလီထူၼ်ႈသၢမ်ၼႆႉ ပဵၼ်သတၵႃႇမိမၵ်ႉဝႃႈ။ ၼႃးလီထူၼ်ႈသီႇၼႆႉ ပဵၼ်သတၵႃႇမိၽူဝ်ႇဝႃႈ။ ၼႃးလီထူၼ်ႈႁႃႈၼႆႉ ပဵၼ်ဢၼႃႇၵႃႇမိမၵ်ႉဝႃႈ။ ၼႃးလီထူၼ်ႈႁူၵ်းၼႆႉ ပဵၼ်ဢၼႃႇၵႃႇမိၽူဝ်ႇဝႃႈ။ ၼႃးလီထူၼ်ႈၸဵတ်းၼၼ်ႉ ပဵၼ်ဢရႁတ်ႉတမၵ်ႉဝႃႈ။ ၼႃးလီထူၼ်ႈပႅတ်ႇၼႆႉ ပဵၼ်ဢရထၽူဝ်ႇဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းၵၢၼ်တြႃးၼၼ်ႉ ဢၼ်ႁဝ်းယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ ႁွင်ႉဝႃႈပဵၼ်ၼႃးလီထူၼ်ႈၼိုင်ႈဢေႃႈ။ ၵွပ်ႈပိူဝ်ႈၼၼ် ၼႂ်းၸိူဝ်ႉၽၼ်းႁဝ်းလီယဝ်ႉ ငိုၼ်းႁဝ်းႁႃမႃးလူၺ်ႈသုၸရိတ်ႉ ႁႃမႃးလူၺ်ႈဝႃႇလူၺ်ႈႁႅင်းၶွင်ႁဝ်း ႁဝ်းသမ်ႉမႃးပုၵ်ႇၺႃးတီႈၼႃးလီ။ ပေႃးမႃးပုၵ်ႇၺႃးတီႈၼႃးလီ လိၼ်လီယဝ်ႉၼႆ တႃႇမၼ်းမၢၵ်ႈမၼ်းၶိုၼ်ႈၼႆႉ ဢမ်ႇမီးဝႃႈ ၸိူဝ်ႉၽၼ်းတီႈဢၼ်ႁဝ်းဝၢၼ်ႇၼၼ်ႉ။ ၵူၺ်းၵႃႈ ၼႃးလီၼၼ်ႉၼႆႉၵေႃႈ သမ်ႉတေလႆႈမီးၽူၼ် 9 ပီၵေႃႈလီဝႃႈ ၽူၼ်ၵၢင်ပီၵေႃႈလီဝႃႈ ၽူၼ်ပၢႆပီၵေႃႈလီဝႃႈ။ ပေႃးၽူၼ် 9 ပီ ၽူၼ်ၵၢင်ပီ ပၢႆပီလီ ဢၼ်ဝႃႈၼၼ်ႉ ႁဝ်းပုၵ်ႇသွမ်ႈသင်ၵေႃႈ တႃႇဝႃႈတီႈမၼ်းတဵမ်ထူၼ်ႈၼႆႉ မၼ်းဢမ်ႇမီးဝႃႈ မၼ်းတိုၼ်းတဵမ်ထူၼ်ႈ ၵူႈၸိူဝ်ႉၵူႈသမ်ႇၵူႈသႅၼ်းပိူင်ဝႃႈ။ ၼႃး 9 ပီ ဢၼ်ဝႃႈၼႆႉ ပိူၼ်ႈလႆႈမၵ်းၶၢၼ်းႁဝ်း ပိူၼ်ႈလႆႈဝၢင်းၶပ်းႁဝ်းၼၼ်ႉၼႃႇၼေႃႈ။ ၼႃး 9 ပီၼၼ်ႉ ႁဝ်းမီးၸေႇတၼႃႇ ၵိူတ်ႇၶိုၼ်ႈမႃးႁင်းၵူၺ်း ဢမ်ႇၸႂ်ႈဝႃႈ တဵၵ်းတဵင်ၵၼ်လႄႈ လႆႈမႃးလူႇ ပေႃးဢမ်ႇလူႇ 100,000 ဢမ်ႇလႆႈ လူႇ 1,000,000 ၼႆႉ ဢမ်ႇလႆႈ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်ၸေႇတၼႃႇဝႃႈ မၼ်းပဵၼ်လွင်ႈတၢင်းတဵၵ်းတဵင်ၵၼ်ၼေႃႈ။ ဢၼ်ၼၼ်ႉ ႁဝ်းၵေႃႈဢမ်ႇမီး ၵေႃႉၽႂ်ႁင်းမၼ်းၵေႃႈ ဢဝ်တၢမ်ၸေႇတၼႃႇတၵႃႇႁဝ်းၶဝ်ဝႃႈၵႄႈ လူႇၵႃႈႁိုဝ်ပဵၼ်လႆႈ ၵႃႈႁဝ်းၵေႃႈလူႇၸွမ်း တၢမ်တီႈႁဝ်းမီးဝႃႇမီးႁႅင်း ႁဝ်းမီးႁႅင်း 100 ႁဝ်းလူႇ 100 ႁဝ်းမီးႁႅင်း 1,000 ႁဝ်းလူႇ 1,000 ႁဝ်းမီးႁႅင်း 10,000 ႁဝ်းလူႇ 10,000 ႁဝ်းမီးႁႅင်း 100,000 ၵေႃႈ ႁဝ်းလူႇ 100,000 ၼၼ်ႉၼႃႇ ဢဝ်ႁႅင်းႁဝ်းဝႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ ၽူၼ် 9 ပီၵေႃႈလီဝႃႈ။ ၵမ်းၼႆႉ ၽူၼ်ၵၢင်ပီမႃး မိူၼ်ၼင်ႇႁဝ်းႁဵတ်းသင်ယိင်ႈၸိူဝ်ႉၼိုင်ႈလွင်ႈၼႃႇ မၼ်းႁဵတ်းၶၢင်ႉၶမ်ဝႆႉ။ ၵမ်းၼႆႉ မိူဝ်ႈႁူဝ်လူႇၼႆႉ ဢၢၼ်းဝႆႉဝႃႈ တေသဵင်ႈၼႆ မွၵ်ႈၶႃႈၼႆႉ ၶႃႈၼႆႉ တေသဵင်ႈမွၵ်ႈ 100,000 200,000 ၼႆႉ ႁဵတ်းၵႂႃႇႁဵတ်းမႃး သဵင်ႈပဵၼ် 400,000 500,000။ ပေႃးပဵၼ်ၸိူင်ႉၼၼ်မႃး ၸႂ်ႁဝ်းၸၢင်ႈတူၵ်းဝႃႈ။ ၼၼ်ႉ ၽူၼ်ၵၢင်ပီၼႆႉ မၼ်းလီဝႃႈ။ ၵူၺ်းၵႃႈ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ပေႃးႁဝ်းဢၢၼ်းဝႃႈ ႁဝ်းတေႁဵတ်းယဝ်ႉ ဢၢၼ်းဝႃႈတေတႄႇတေတင်ႈယဝ်ႉဢႃႈ ၶႂ်ႈသဵင်ႈၵႃႈႁိုဝ်ၵေႃႈတိူင်းမၼ်းဢႃႈ ၶႂ်ႈႁိူဝ်ႉၵႃႈႁိုဝ်ၵေႃႈတိူင်းမၼ်းဢႃႈ။ မိူၼ်ဝတ်ႉဝႃးၽႃသိူဝ်ႇ တီႈဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မိူၼ်တၵႃႇယေႃးၵီႇယိင်းၸၢႆးႁဝ်းၶဝ်မႃးႁၼ်ၼၼ်ႉၼႃႇ တီႈၼင်ႈႁဝ်းတႄႉၵေႃႈပေႃးယူႇ ၵူၺ်းၵႃႈတီႈၼွၼ်းႁဝ်းမၼ်းဢမ်ႇပေႃး။ ၸွင်ႇဝႃႈႁဝ်းၵေႃႈၸင်ႇတေၸမ်ပဵၼ်ၼႆ လႆႈႁဵတ်းႁူင်းထႅင်ႈ ႁူင်းသီႇၸၼ်ႉၼၼ်ႉဝႃႈၼၼ်ႉ လႄႈဝႃႈသီႇၸၼ်ႉၼႃႇ သၢမ်ၵမ်းၶိုင်ႈၵေႃႈဢမ်ႇၸႂ်ႈ လႄႈဝႃႈပဵၼ်သီႇၸၼ်ႉၵေႃႈဝႃႈ ၵွပ်ႈပိူဝ်ႈၸၼ်ႉထူၼ်ႈၼိုင်ႈၼၼ်ႉ ႁဝ်းတေ ႁႂ်ႈယေႃးၵီႇယိင်းၼၼ်ႉ ၼွၼ်းသဵင်ႈသဵင်ႈဢႃႈ။ ၸၼ်ႉထူၼ်ႈၼိုင်ႈၼႆႉ ႁဝ်းဢၢၼ်းဝႆႉ တေမီးတီႈၼွၼ်းလႆႈမွၵ်ႈ 100။ ပေႃးဝႃႈ တီႈႁွင်ႈၼမ်ႉၵေႃႈ မီးၼႂ်းတူဝ် မီးတၢင်းၼွၵ်ႈဢႃႈ၊ မီးၽၢႆႇပုၼ်ႉၼႆႉ သၢမ်ႁွင်ႈ ၽၢႆႇၼႆႉ သၢမ်ႁွင်ႈ၊ ႁွင်ႈဢၢပ်ႇၼမ်ႉ မိူၼ်ၵၼ်ဢႃႈ။ ၸၼ်ႉထူၼ်ႈၼိုင်ႈၼၼ်ႉ ၸၼ်ႉထူၼ်ႈသွင်ၼႆႉ ႁႂ်ႈပဵၼ်တီႈယေႃးၵီႇၸၢႆးယူႇသဵင်ႈသဵင်ႈ။ ၸၼ်ႉထူၼ်ႈသၢမ်ၼႆႉ ပဵၼ်တီႈသင်ႇၶႃႇယူႇသဵင်ႈသဵင်ႈ။ ၸၼ်ႉထူၼ်ႈသီႇၼၼ်ႉၼႆၵေႃႈ ႁဝ်းၵေႃႈပဵၼ်တီႈဝႆႉလိၵ်ႈဝႆႉလၢႆးႁဝ်းၼႆႉ ပဵၼ်တီႈဢၼ်ႁဵတ်းၵၢၼ်ၸိူဝ်းၼႆႉ ၸၼ်ႉထူၼ်ႈသီႇ။ မၼ်းယူႇၸၼ်ႉၽႂ်ၸၼ်ႉမၼ်းၼႃႇ။ လႄႈၵေႃႈ ပိူဝ်ႈၼၼ်ၼႆႉ တၵႃႇႁဝ်းၶဝ်လႆႈမႃးႁဵတ်းၵၢၼ်တႃႇၼ ၵၢၼ်လီၵုသူဝ်ႇတၢင်းမျၢတ်ႈၼၼ်ႉၵေႃႈ မိူၼ်ၼင်ႇတၵႃႇႁဝ်းၶဝ်မႃးႁၼ်ၼၼ်ႉၼႃႇ မၼ်းၸမ်ပဵၼ်ႁႃႉ ဢမ်ႇၸမ်ပဵၼ်ႁႃႉၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ မီးၸေႇတၼႃႇ ၸိုၼ်ႈပွတ်ႇၶဝ်ႈသႂ် ၸူၵ်းၸူၵ်းထူင် ပေႃးၶႂ်ႈမူတ်းဢႃႈယဝ်ႉ။ ဢၼ်လႂ်ၵေႃႈ သမ်ႉလီလူႇလီတၢၼ်းၼေႃႈ ပေႃးမႃးႁၼ်ၵေႃႈ သမ်ႉၶေႃးၶူမ်ဢႃႈ။ ပေႃးသင်ၼႆ မၢင်ပွၵ်ႈ ဝတ်ႉဝႃးတၢင်ႇတီႈတၢင်ႇတၢင်းၼႃႇ ႁဝ်းလႆႈယူႇမႃးၼႆႉ လူႇပေႃးလူၼ်ႉပေႃးလိူဝ် တီႈယူႇတီႈသဝ်းၼႆႉ ပေႃးၵႂၢင်ႈပေႃးယႂ်ႇ ၵူၼ်းပတ်းၵူၼ်းၽဵဝ်ႈၵေႃႈဢမ်ႇမီး။ တီႈယူႇတႄႉယႂ်ႇၵႂၢင်ႈဢႃႈ မုၼ်ၸဝ်ႈၵေႃႈသမ်ႉၵႄႇ ဢၼ်လူႇဢၼ်တၢၼ်းႁဝ်းတႄႉ ၼမ်ယူႇ ႁိူဝ်ႈႁိူင်းယူႇ ၵူၺ်းၵႃႈ ၵူၼ်းတႃႇတေလုမ်းလႃးမၼ်းၵေႃႈဢမ်ႇမီး တႃႇတေၸႂ်ႉတေသွႆၵေႃႈဢမ်ႇမီး။ မိူၼ်ၼင်ႇဢၼ်တီႈႁဝ်းဝတ်ႉဢၼတ်ႉတၼႆႉ ၵူၼ်းယူႇသမ်ႉၼမ် တီႈယူႇသမ်ႉဢမ်ႇမီးဢႃႈ တီႈယူႇသမ်ႉၵႅပ်ႈ မိူၼ်တၵႃႇႁဝ်းၶဝ်မႃးၼင်ႈတြႃးမိူဝ်ႈလဵဝ်ၼႃႇ။ မၢင်ႁွင်ႈၵေႃႈ ပေႃးလႆႈယူႇပဵၼ်သီႇၵေႃႉႁႃႈၵေႃႉလူး။ ပေႃးလႆႈဢိတ်းၵၼ်ယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉၵေႃႈ ပိူဝ်ႈၸူမ်းယူႇၼႂ်းတြႃးလီ တြႃးထွတ်ႈ တြႃးမျၢတ်ႈဢႃႈ။ ပိူင်လူင်မၼ်းၼႆႉ မၼ်းမိူၼ်ၼင်ႇၽိုင်ႈဝႃႈ။ ဢၼ်ႁဝ်းမႃးႁႃတြႃးၼႆႉ မိူၼ်ၽိုင်ႈဝႃႈ။ မွၵ်ႇမၼ်းမီးတီႈလႂ်ၵေႃႈ ႁႃတွမ်တီႈၼၼ်ႈၼႃႇ။ မၼ်းၼမ်ႁူဝ်သေတႃႉၼႆၵေႃႈ မၼ်းသမ်ႉဝၢၼ်ၼၼ်ႉၼႃႇၼေႃႈ။ မိူဝ်ႈႁူဝ်လူႇမၼ်းတႄႉ ၸဵပ်းဢေႃႈၼႃႇ။ ပေႃးႁဵတ်းၵႂႃႇႁဵတ်းမႃးၼႆ ပေႃးၼင်ႈၵႂႃႇၼင်ႈမႃးၵေႃႈ သမ်ႉႁၢႆၼင်ႇၵဝ်ႇ။ ဢၼ်ၸဵပ်းၼၼ်ႉ မၼ်းၸဵပ်းမိူဝ်ႈၼင်ႈၼၼ်ႉၼႃႇ။ ပေႃးယဝ်ႉၵေႃႈ မၼ်းၵေႃႈႁၢႆမူတ်းဢႃႈ ဢၼ်ၸဵပ်းၼၼ်ႉ။ မၼ်းမိူၼ်ၼင်ႇၽိုင်ႈ မၼ်းယၢမ်ႈၵိၼ်မွၵ်ႇယဝ်ႉၼႆၵေႃႈ မၼ်းႁူႉဢရသႃႇမွၵ်ႇၼၼ်ႉၼႃႇ။ မိူၼ်တၵႃႇႁဝ်းၶဝ် မၢင်ၵေႃႉၵေႃႈ ယၢမ်ႈမႃးပွၵ်ႈသွင်ပွၵ်ႈသၢမ်ပွၵ်ႈ၊ မၢင်ၵေႃႉၵေႃႈ ပေႃးဢမ်ႇလွတ်ႈသေပွၵ်ႈဢႃႈ မႃးၵူႈပွၵ်ႈဢႃႈ ပၢင်တြႃးၼႆႉ။ ၵွပ်ႈပိူဝ်ႈၽိုင်ႈႁူႉၸၵ်းမွၵ်ႇၼႆ မၼ်းမႃးၼူမ်မွၵ်ႇဝႃႈ။ ယႃႇပေဝူၼ်ႉ ယႃႇပေပဵၼ်မိူၼ်ၼင်ႇမႅင်းမူၼ်းၶဵဝ်တွမ်ၶီႈၼေႃႈ။ တီႈလႂ်မၼ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ တီႈလႂ်ပိူၼ်ႈၵိၼ်လဝ်ႈမဝ်းယႃႈ၊ တီႈလႂ်လႆႈၵႃႈလႆႈၽွၼ်း လႆႈပျေႃႇလႆႈမိူဝ်း လႆႈမူၼ်ႈလႆႈသိူဝ်း လႆႈသမ်ႉလႅၼ်ႈၵႂႃႇတီႈၼၼ်ႈၼႃႇ။ ၼၼ်ႉမိူၼ်ၼင်ႇမႅင်းမူၼ်းတွမ်ၶီႈဝႃႈၼၼ်။ မၼ်းမီးဢၵျူဝ်းသင်ဝႃႈ တၢင်းပျေႃႇမဵဝ်းၼၼ်ႉၼၼ်ႉ မၼ်းပျေႃႇၸွမ်း မၼ်းပျေႃႇတုၵ်ႉၶၵၼ်ၼႃႇ။ ပျေႃႇယဝ်ႉမၼ်းပဵၼ်ၵုသူဝ်ႇဢႃႈ၊ ပေႃးပျေႃႇမၼ်းပဵၼ်ဢၵုသူဝ်ႇဢႃႈ ၼၼ်ႉ မဵဝ်းၼၼ်ႉသမ်ႉ မိူၼ်ႁဝ်းမႃးဢွၼ်ၵၼ်ပျေႃႇၼႂ်းတြႃးၼႆႉၼႆႉ မၼ်းပျေႃႇၵေႃႈ မၼ်းပျေႃႇၸွမ်းတြႃး။ မၼ်းတုၵ်ႉၶယူႇၵေႃႈ တုၵ်ႉၶၵွပ်ႈပိူဝ်ႈၵၢၼ်လီၼႆႉ ထုၵ်ႇလီတုၵ်ႉၶယူႇဢႃႈ။ မိူၼ်ႁဝ်းမႃးၼင်ႈတြႃးၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ မၼ်းတုၵ်ႉၶလူး။ ၵူၺ်းၵႃႈ တုၵ်ႉၶၵေႃႈ မၼ်းလီႁဵတ်းယူႇဢႃႈ၊ ၵွပ်ႈပိူဝ်ႈမၼ်းပဵၼ်တၢင်းလီဢႃႈ ထုၵ်ႇလီႁဵတ်းယူႇဢႃႈ ၵၢၼ်မဵဝ်းၼႆႉ။ ၵူၺ်းၵႃႈ ပေႃးၵႂႃႇယူႇတၢင်းၼွၵ်ႈတၢင်းယၢင်ႇၼႆႉ ပေႃးဝႃႈတုၵ်ႉၶသမ်ႉလူဝ်ႇၵႂႃႇႁႃလၵ်ႉႁႃၸူၼ်ပိူၼ်ႈ ၵႂႃႇႁႃၶႃႈႁႃႁႅမ်ပိူၼ်ႈ ၵႂႃႇႁႃပႅတ်ႉႁႃလႅၼ်ပိူၼ်ႈ ဢူတ်းယၢၵ်ႇတုၵ်ႉၶ ပေႃးဢမ်ႇၸၢင်ႈလပ်းတင်းၶိုၼ်း ပေႃးဢမ်ႇၸၢင်ႈလပ်းတင်းဝၼ်း ၸႂ်ႉၶၢဝ်းယၢမ်း ဢၼ်ႁူဝ်ဝၼ်းသွင်ဝၼ်းမၼ်းၼႆႉ ပဵၼ်လွင်ႈတၢင်းတုၵ်ႉၶ ယွၼ်ႉမၼ်းဢမ်ႇၵၢႆႇဢဝ်ၼႆၵေႃႈ တုၵ်ႉၶမဵဝ်းၼၼ်ႉတႄႉ မၼ်းလီႁဵတ်းဝႃႈ။ တုၵ်ႉၶယဝ်ႉ မၼ်းပဵၼ်ဢပျၢတ်ႈၼႆႉ မၼ်းတိုၼ်းဢမ်ႇလီႁဵတ်းဢိတ်းဝႃႈ။ တေႃႈၼင်ႇသုၶလႄႈ မၼ်းပဵၼ်ဢပျၢတ်ႈၼႆႉ ယင်းဢမ်ႇလီႁဵတ်းၵွၼ်ႇဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းတုၵ်ႉၶသေတႃႉၼႆၵေႃႈ မၼ်းသမ်ႉပဵၼ်လွင်ႈလီၼႃႇ။ မၼ်းသုၶၼႆၵေႃႈ သုၶလွင်ႈၽြႃးတြႃးသင်ႇၶႃႇ ပျေႃႇမူၼ်ႈၸွမ်းလွင်ႈၽြႃးတြႃးသင်ႇၶႃႇ ယူႇၸွမ်းၵၼ်ၵႂႃႇၵေႃႈ မေႃယူႇမေႃသဝ်းၵႂႃႇ ၵေႃႉလႂ်ၵေႃႉၼၼ်ႉၵေႃႈ ဢမ်ႇႁၼ်ၵႄႇတူဝ် ႁူႉၸၵ်းၵိၼ်ယဝ်ႉၵေႃႈ ႁူႉၸၵ်းလၢင်ႉယူႇ ႁင်းၽႂ်ႁင်းမၼ်း ဢမ်ႇဢူၼ်မေႃး ဢမ်ႇယႃႉ ဢမ်ႇၵဝ်း ဢမ်ႇဢူၼ်မေႃးပိူၼ်ႈ ထိုင်ၶိင်ႇၼင်ႈၵေႃႈ ၼင်ႈမိူၼ်ပိူၼ်ႈ ထိုင်ၶိင်ႇၼွၼ်းၵေႃႈ ၼွၼ်းမိူၼ်ပိူၼ်ႈ ထိုင်ၶိင်ႇတဵတ်ႇယဵၼ်ၵေႃႈ တဵတ်ႇယဵၼ်မိူၼ်ပိူၼ်ႈ။ ဢၼ်ၼႆႉ မၼ်းယူႇၼႂ်းပၵ်းပိူင်သဵင်ႈသဵင်ႈၼႃႇ လွင်ႈမေႃယူႇမေႃသဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢိၼ်ႇတရေႇၶွင်တူဝ်ၸဝ်ႈၵဝ်ႇ။ လွင်ႈထိင်းၸႂ် ထိင်းသူပ်း ထိင်းတူဝ်ၵေႃႈ ႁဝ်းႁဵတ်းမႃး မိူဝ်ႈဢၼ်ပၢင်ႁဝ်းလႆႈမႃးပိုတ်ႇပၢင်တြႃး ၼႂ်းၶၢဝ်းတၢင်း 11 ဝၼ်းၼႆႉ ယူႇလၢႆလႄႈ ႁဝ်းမႃးႁၼ်သႂ်ႇ ပေႃးပဵၼ်ၸိူင်ႉၼၼ်မႃးၼႆႉ သင်ဝႃႈႁဝ်းမႃးႁၼ်ဢၼ်လႂ် ဢၼ်ႁဝ်းမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် ဢၼ်တၵႃႇႁဝ်းၶဝ်လႆႈလူႇၶဝ်ႈသွမ်းၽၵ်းသွမ်းမႃး ဝၼ်းလႂ်ဝၼ်းၼၼ်ႉ မၢင်ပွၵ်ႈၵေႃႈ မၼ်းတေမီး ဝၼ်းၼိုင်ႈ သွင်သၢမ်ၵေႃႉ မၢင်ပွၵ်ႈၵေႃႈ မီးယူႇၵေႃႉသွင်ၵေႃႉ သတ်ႉထႃး ၸွင်ႇဝႃႈ ငိုၼ်းတင်းမူတ်းတင်းသဵင်ႈ တီႈဢၼ်ႁဝ်း ပိူၼ်ႈလႆႈလူႇမႃးသဵင်ႈ ၵေႃႈႁဝ်းၵေႃႈ သပ်းလႅင်းမိူဝ်ႈလႂ်မိူဝ်ႈၼၼ်ႉ။ ၵွပ်ႈပိူဝ်ႈငိုၼ်းတီႈမၼ်းလိူဝ်မႃး တႃႇတေသိုပ်ႇပဵၼ်ပၢင်တြႃးၵႂႃႇ ပွၵ်ႈတေမႃး ပွၵ်ႈထူၼ်ႈ 15 ၼၼ်ႉ ပေႃးဝႃႈမၼ်းၸူႉလိူဝ်မႃး မိူဝ်ႈလႂ်သဵင်ႈသဵင်ႈ မၼ်းလိူဝ်ယဝ်ႉၼႆၵေႃႈ ဢဝ်သႂ်ႇႁူင်းသီႇၸၼ်ႉသဵင်ႈသဵင်ႈ ၵေႃႉလႂ်ၵေႃႈ ဢမ်ႇၸၢင်ႈဢဝ်ယႃႉဢဝ်ၵဝ်းၵႂႃႇတၢင်းလႂ်။ မိူၼ်ၼင်ႇတၵႃႇႁဝ်းၶဝ် လႆႈမႃးႁွမ်းလူႇႁွမ်းတၢၼ်း ႁူင်းသီႇၸၼ်ႉ မၼ်းလႆႈၵိူဝ်ပဵၼ်ၸိူင်ႉႁိုဝ် ဢၼ်ၼၼ်ႉၵေႃႈ ႁဝ်းၵေႃႈၵွႆႈလူင်းၼႂ်းၽဵတ်ႉပၼ်ၼႃႇ ၵေႃႉလႆႈလူႇၵိူဝ်ႁိုဝ်ၼႆၵေႃႈ ႁဝ်းၵေႃႈတေလူင်းပၼ်ၸိူင်ႉၼၼ်။ လႄႈၵေႃႈ မိူဝ်ႈၼၼ်ႉၼႃႇ ဢၼ်ႁဝ်းလႆႈမႃးႁဵတ်းၵၢၼ်လီၵုသူဝ်ႇၼႆႉ လႆႈတဵမ်တဵမ်ဢႃႈ ဢဝ်တၢမ်ၸေႇတၼႃႇႁဝ်းၵိူတ်ႇဝႃႈၼၼ်ႉၼႃႇ မၼ်းတေလႆႈပဵၼ်ၵုသူဝ်ႇတၢင်းယႂ်ႇတႄႉ ယႃႇပေၶႂ်ႈလႆႈၼႃႈလႆႈတႃၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းၼႂ်းၶၢဝ်းတၢင်း 11 ဝၼ်းၼႆႉၼႆၵေႃႈ လႆႈဝႃႈ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေလႆႈၼမ်ႉတွၼ်းၽွၼ်းလီတင်းၼမ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈၵျၢင်ႉတိုဝ်းၵမ်ယူႇ ၼႂ်းၶၢဝ်းတၢင်း 11 ဝၼ်းၼႆႉၼႆႉၵေႃႈ ပဵၼ်ၶိူင်ႈမိုဝ်းႁဝ်း တႃႇတေလႆႈပွၵ်ႈၵႂႃႇႁေႃႁိူၼ်းႁဝ်းၵေႃႈ ႁဝ်းတေလႆႈမေႃပွႆႇၽႃႈဝၢင်း။ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်းႁဝ်းၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈမေႃပွႆႇၽႃႈဝၢင်းၼမ်ၶိုၼ်ႈ။ လွင်ႈလေႃးၽ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉၵေႃႈ ထိုင်တီႈသုတ်းမႃးၼႆႉ ပေႃးၵဝ်ႁႃလႆႈမႃးၼႆႉ မၼ်းတေလႆႈမႃးၼမ်ၵေႃႈ ၵေႃႈဢမ်ႇမီးဢၼ်လႂ်လူး တီႈၵႂႃႇၸွမ်းၵဝ်တႄႉၼႆႉ လိူဝ်သေလႄႈတၢင်းလီလႄႈတၢင်းႁၢႆႉၵူၺ်းလူးၼႆၵေႃႈ ႁဝ်းၵေႃႈယုမ်ႇယမ်ဝႃႈ လဵၵ်ႉၵေႃႈၼွႆႉ ယႂ်ႇၵေႃႈၼမ် မၼ်းတိုၼ်းတေပွင်ႇၸႅင်ႈလႅင်းၸႂ်မႃးလွႆးလွႆး။ ၵွပ်ႈပိူဝ်ႈၼၼ် လွင်ႈတၢင်းတုၵ်ႉၶၼႆႉ ဢၼ်မၼ်းပဵၼ်မႃးၼမ်ယဝ်ႉၼႆၼႆႉ မၼ်းၵေႃႈတေဝဝ်းလူင်း တေဝၢင်းလူင်းၼၼ်ႉၼႃႇ။ လႄႈၵေႃႈ ႁဝ်းၶဝ်ဝႃႈ ဢၼ်ၼႆႉၵေႃႈ ဢဝ်ၶိုၼ်းၵႂႃႇၸႂ်ႉတီႈႁေႃတီႈႁိူၼ်းႁဝ်း တီႈၵႄႇသုတ်းမၼ်းၼႆႉ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉၼႆ ဝၼ်းၼႆႉ သွင်ပွၵ်ႈသွင်ပွၵ်ႈၼႆႉ ယႃႇပေလူင် ယႃႇပေလိုမ်း ႁႂ်ႈႁဵတ်းလႆႈသေႇသေႇ။ ပေႃးႁဵတ်းလႆႈဝၼ်းသၢမ်ပွၵ်ႈသီႇပွၵ်ႈၵေႃႈ ၶႅၼ်းႁႃတီႈဝႃႈဢမ်ႇမီးဢႃႈ။ ၵူၺ်းၵႃႈ ပေႃးဢမ်ႇႁဵတ်းလႆႈလႃးလႃးၼႆတႄႉၵေႃႈ ဝၼ်းသွင်ပွၵ်ႈၼႆႉ ယႃႇပေႁႂ်ႈမၼ်းၶၢတ်ႇ ယႃႇပေႁႂ်ႈမၼ်းႁၢင်ႉ ႁႂ်ႈမၼ်းမၢၼ်ႇမၢၼ်ႇၵႂႃႇ ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈႁဝ်းမႃးၸႂ်ႉပဵၼ်ၶိူင်ႈမိုဝ်း ႁဝ်းမႃးႁဵၼ်းႁူႉဢဝ်လွင်ႈတၢင်းႁူႉတၢင်းႁၼ်ၼၼ်ႉၼႃႇၼေႃႈ။ ၼင်ႇႁိုဝ်လႄႈ မၼ်းပေႃးတေဢမ်ႇသုမ်းလွၵ်ႇသုမ်းလၢႆ ၼင်ႇႁိုဝ်လႄႈ မၼ်းပေႃးတေမီးၵႃႈမီးၶၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ၼႂ်းပွၵ်ႈၵမ်းၼႆႉၼႆႉၵေႃႈ ယႃႇပေလူင် ယႃႇပေလိုမ်း။ ပေႃးဝႃႈတေဝႃႈ လွင်ႈတၢင်းလီ လွင်ႈတၢင်းထွတ်ႈတၢင်းမႅၼ်ႈ လွင်ႈတၢင်းတႃႇၼ သီႇလ လွင်ႈတၢင်းဝိပသ်သၼႃႇၶွင်ႁဝ်းၼႆႉၵေႃႈ လႆႈဝႃႈမၼ်းတဵမ်တဵမ်ထူၼ်ႈထူၼ်ႈၵၼ် ၵူႈၵေႃႉၵူႈၵူၼ်းၼႃႇ။ ဢမ်ႇၸၢင်ႈဝႃႈမၼ်းၼႃႇ ဢမ်ႇမီးတီႈတႅၵ်ႈ ဢမ်ႇမီးတီႈဝႃႈ ႁဝ်းလႆႈႁဵတ်းတႄႉတႄႉ ႁဝ်းလႆႈၵျၢင်ႉတႄႉတႄႉ ဢၼ်ၵူၼ်းလႆႈလူႇၵေႃႈ လႆႈလူႇတႄႉတႄႉဢႃႈ။ ဢၼ်ပိူၼ်ႈလူႇၵေႃႈ ၵိုင်ႇတၢၼ်ႇဢၼ်ပိူၼ်ႈလူႇ၊ ဢၼ်ႁဝ်းလႆႈၵိၼ်လႆႈဝႃႈၼၼ်ႉၵေႃႈ ၵိုင်ႇတၢၼ်ႇႁဝ်းလႆႈၵိၼ်လႆႈဝႃႈ ႁဝ်းဢမ်ႇသုမ်းလွၵ်ႇသုမ်းလၢႆဢႃႈ။ တၵႃႇႁဝ်းၶဝ် လႆႈမႃးပၼ်ဝႃႇပၼ်ႁႅင်း လႆႈမႃးႁဵတ်းပဵၼ်ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်းလႄႈသင် ႁဵတ်းပဵၼ်ၸဝ်ႈတႃႇၼ ၽူင်းဢၼ်တႃႇႁဝ်းတေသိုပ်ႇႁဵတ်းၵႂႃႇၼၼ်ႉလႄႈသင် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ မၼ်းတေလႆႈယူႇငၢႆႈလူမ်ငၢႆႈမႃးၼႆႉ ၵွပ်ႈပိူဝ်ႈၵူၼ်းႁဝ်းၼႆႉၵေႃႈ မၼ်းၼမ်ၶိုၼ်ႈၼမ်ၶိုၼ်ႈ ပိူၼ်ႈၵေႃႈၶဝ်ႈၸႂ်မႃးတိၵ်းတိၵ်းဢႃႈသေ လွင်ႈထမ်းဢၼတ်ႉတၼႆႉၵေႃႈ ၶဝ်ႈၸႂ်မႃးၼမ်ၼမ်ဢႃႈ။ ပေႃးႁဝ်းလႆႈမႃးထွမ်ႇမႃးယိၼ်း လႆႈမႃးၵျၢင်ႉမႃးတိုဝ်းမႃးၵမ်ဢဝ်ၼႆႉၵေႃႈ မၼ်းယၢပ်ႇသင်ၼႃႇ။ ဢၼ်ႁဝ်းသွၼ်ၵၼ်ၵူႈဝၼ်းဝၼ်းၼႆႉ ဝၼ်းလႂ်သၢမ်သီႇပွၵ်ႈၼႆႉၵေႃႈ မၼ်းၵေႃႈၶဝ်ႈၸႂ် ၶဝ်ႈဢူၵ်းၶဝ်ႈၸႂ်မႃး တီႈလႂ်တီႈၼၼ်ႈၵေႃႈယႂ်ႇမႃး တီႈလႂ်တီႈၼၼ်ႈၵေႃႈၵႂၢင်ႈၶႂၢင်မႃး တီႈလႂ်တီႈၼၼ်ႈၵေႃႈႁိူဝ်ႈႁိူင်းမႃး။ ၵူၼ်းၵေႃႈမီးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃးမႃးၵေႃႈမႃးတင်းၼမ်။ ၵွပ်ႈပိူဝ်ႈသင်ၼႆ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းၸၢင်ႈဝႃႈ ႁဝ်းဢမ်ႇႁူႉၼႃႇ ၵိုင်ႉၵၢင်ႉမၼ်းပဵၼ်သင်မႃး။ ပေႃးႁဝ်းဢမ်ႇႁဵတ်းဝႆႉထႃႈဢွၼ်တၢင်းၼႆၼႆႉ ႁဝ်းတေၵိုတ်းၽိတ်းဢႃႈ။ မိူၼ်မိူဝ်ႈလဵဝ်ၼႃႇ တူၺ်းလူး ဢီႈသင်ၵေႃႈ မၼ်းလႅၵ်ႈလၢႆႈၵႂႃႇ။ တႃႈၶီႈလဵၵ်းၼႆႉၵေႃႈ ၼမ်ႉၵေႃႈထူမ်ႈတိၵ်းတိၵ်းဢႃႈၼေႃႈ။ ပီတီႈပူၼ်ႉမႃးၵေႃႈထူမ်ႈ ပီၼႆႉၵေႃႈသမ်ႉထူမ်ႈထႅင်ႈ။ မၼ်းတေပဵၼ်သင်ထႅင်ႈၵေႃႈဢမ်ႇႁူႉဢႃႈ။ ၽူၼ်ၵဝ်ႈပီ ၶႂ်ႈၼမ်ပူၼ်ႉဢႃႈ။ ၵွပ်ႈပိူဝ်ႈသင်လႃႇၼႆ သၽႃႇဝမၼ်းမိူၼ်ၵဝ်ႇ ဢၼ်ဝႃႈၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈ ၶုၼ်ဢုပ်ႉဝၢၼ်ႈဢုပ်ႉမိူင်း ၶုၼ်ဢုပ်ႉလူင်ၵမ်ႇၽႃႇ မၼ်းမၢၼ်ႇ မၼ်းလႆႈပဵၼ်။ ဢၼ်ၼႆႉၵေႃႈ ႁင်းမၼ်းၼင်ႇၵဝ်ႇဢႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈႁေႃးဝႆႉ။ ပေႃးဝႃႈ မဵဝ်းၶုၼ်မၼ်းယူႇၸွမ်းၼမ်ႉၸွမ်းထမ်းယဝ်ႉ ဢၼ်လႂ်မၼ်းထုၵ်ႇလီပဵၼ်ၵေႃႈပဵၼ်၊ ဢမ်ႇၸႂ်ႈၶၢဝ်းယၢမ်းၽူၼ်တူၵ်းၵေႃႈတူၵ်း၊ ဢမ်ႇၸႂ်ႈၶၢဝ်းယၢမ်းလႅတ်ႇဢွၵ်ႇၵေႃႈဢွၵ်ႇ၊ ဢမ်ႇၸႂ်ႈၶၢဝ်းယၢမ်း ဢမ်ႇၸႂ်ႈၶၢဝ်းယၢမ်းမၼ်းမႃး၊ ဢမ်ႇၸႂ်ႈၶၢဝ်းယၢမ်းၵတ်းၵေႃႈၵတ်းပူၼ်ႉ ၸိူင်ႉၼႆၼႆႉ သၽႃႇဝမၼ်းလႅၵ်ႈလၢႆႈၵႂႃႇသဵင်ႈသဵင်ႈၼႆႉ ၵွပ်ႈပိူဝ်ႈ ၽူႈယႂ်ႇၵူၼ်းလူင် ၵွပ်ႈပိူဝ်ႈၶုၼ်ဢုပ်ႉဝၢၼ်ႈဢုပ်ႉမိူင်း ယူႇၼႂ်းသိၼ်ၼႂ်းထမ်းၼႆႉပဵၼ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမီးသိၼ်မီးထမ်းၼႆႉ မၼ်းၶႂ်ႈမႃးၶိင်ႇလႂ်ၶၢဝ်းယၢမ်းလႂ်ၼႆၵေႃႈ ႁဝ်းၵေႃႈဢမ်ႇၵူဝ်၊ ၵွပ်ႈပိူဝ်ႈႁဝ်းမီးတြႃးယူႇဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းယဝ်ႉဢႃႈ။ ၵၢၼ်ဢၼ်လႂ်ၵေႃႈ ႁဝ်းၵေႃႈလႆႈႁဵတ်းဝႆႉၵူႈၸိူဝ်ႉၵူႈလွင်ႈ၊ ပွင်ႇဝႃႈႁဝ်းၵိူတ်ႇမႃးၼႆႉ ဢမ်ႇသုမ်းၸၢတ်ႈၵူၼ်းဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးလူႇမႃးတၢၼ်း ၵူႈၵေႃႉၵူႈၼၼ်ႉ ၼွႆႉၵေႃႈၵႄႇ ႁဝ်းၵေႃႈလႆႈလူႇလႆႈတၢၼ်းမႃးၸွမ်းၵၼ်။ ဢၼ်ႁဝ်းၶဝ်ႈမႃးၼႂ်းတိူၵ်ႈသႃႇသၼႃႇ တိူၵ်ႈၵမ်ႇမထၢၼ်းၼႆႉၼႆၵေႃႈ လွင်ႈတႃႇၼတၢင်းလီ ဢၼ်ႁဝ်းလႆႈလူႇၼႆႉ လႆႈလူႇၵၼ်ၵူႈၵေႃႉ၊ လွင်ႈသိၼ်သီႇလၵေႃႈ ႁဝ်းမီးယူႇၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႆလႄႈ မိူၼ်ၼင်ႇႁဝ်းမီးၸိူဝ်ႉၽၼ်းဝၢၼ်ႇဝႆႉၼႂ်းၽႅၼ်ႇလိၼ်လီယဝ်ႉၼႆလႄႈ ၽူၼ်ၵဝ်ႈပီ ၵၢင်ပီ ပၢႆပီၼႆၵေႃႈလီၼၼ်ႉလႄႈ၊ ၽူၼ်ပၢႆပီဢၼ်ဝႃႈၼၼ်ႉ ပဵၼ်ၸိူင်ႉသင်ဝႃႈ ႁဝ်းလူႇယဝ်ႉၵေႃႈယဝ်ႉၼၼ်ႉၼႃႇ၊ ႁဝ်းယႃႇပေတိတ်းလွင်ႈလူႇလွင်ႈတၢၼ်းႁဝ်းဢႃႈ။ ႁဝ်းလူႇၼႆႉ ႁဝ်းယိူင်းဢၢၼ်းလူႇထိုင်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ၊ ယိူင်းဢၢၼ်းလူႇတႃႇထိုင်သင်ႇၶႃႇတင်းသဵင်ႈ။ ဢမ်ႇၸႂ်ႈဝႃႈ လူႇပုၵ်ႉၵူဝ်ႇၵေႃႉၼႆႉၵေႃႉၼၼ်ႉ ၵွပ်ႈပိူဝ်ႈၵဝ်ယုမ်ႇၼႆ ၵဝ်လူႇ၊ ပေႃးၵဝ်ဢမ်ႇယုမ်ႇ ၵဝ်ဢမ်ႇလူႇၼႆ ယႃႇပေဝူၼ်ႉၸိူင်ႉၼၼ်ၼၼ်ႉၼႃႇ။ ဢၼ်ႁဝ်းလူႇၼႆႉ ၼႆႉႁဝ်းၵေႃႈလူႇယိူင်းဢၢၼ်းထိုင်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ဢၼ်ၼႆႉ ၽူၼ်ပၢႆပီၵေႃႈလီဝႃႈ။ ပေႃးပဵၼ်ၼၼ်မႃး ၼိုင်ႈ ၸိူဝ်ႉၽၼ်းလီ၊ သွင်မႃး ၽႅၼ်ႇလိၼ်လီ၊ သၢမ်မႃး ၽူၼ်ၵဝ်ႈပီၵေႃႈလီ၊ ၽူၼ်ၵၢင်ပီၵေႃႈလီ၊ ၽူၼ်ပၢႆပီၵေႃႈလီ။ ၼၼ်ႉၵၢင်ၸႂ်ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတ်ႉတိလႄႈသင် လေႃးၵုတ်ႉတရသမ်ႇပတ်ႉတိလႄႈသင် တႃႇမၼ်းပဵၼ်လႆႈၼႆႉ မၼ်းမီးဝႃႈ တဵမ်တဵမ်ထူၼ်ႈထူၼ်ႈ ၵူႈၸိူဝ်ႉၵူႈလွင်ႈဝႃႈ ဢၼ်ႁဝ်းသူးတွင်းမုင်ႈမွင်းၼၼ်ႉ ဢမ်ႇလႆႈၼႂ်းၸၢတ်ႈၼႆႉၵေႃႈ ၸၢတ်ႈၼႃႈၼႆႉ တိုၼ်းလႆႈမၢၼ်ႇမၢၼ်ႇ။ ၵူၺ်းၵႃႈ ယႃႇပေသူးတွင်း ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆတႄႉ။ ပေႃးႁဝ်းတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ တၢင်းၼႆႉ တုၵ်ႉၶတိၵ်းတိၵ်းဢႃႈ။ ႁဝ်းတေလႆႈသူးတွင်းၸိူင်ႉၼႆ ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶသေၵမ်း။ မိူၼ်ၼင်ႇ ဢၼ်တြႃးၶဝ်ၸဝ်ႈ ဢရိယႃႇၶဝ် ၸဝ်ႈရႁၢၼ်းတႃႇၶဝ် မိူၼ်ၼင်ႇ ပုတ်ႉထၽြႃးပဵၼ်ၸဝ်ႈၶဝ် တေလႆႈႁူႉႁၼ် သဵတ်ႈၸႃႇတြႃးသီႇပိူင်လႄႈ ဢႃႇသဝေႃး ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ႁႂ်ႈၶႃႈတပႄးၼၼ်ႉ လႆႈႁွတ်ႈၸွတ်ႇထိုင်သေၵမ်း၊ ႁႂ်ႈလႆႈမီးသြႃႇသုမႃးလီ၊ ႁႂ်ႈလႆႈထူပ်းၺႃးၵူၼ်းလီၵူၼ်းမျၢတ်ႈၼႆလႄႈ လႆႈၵျၢင်ႉတိုဝ်းၵမ်တြႃး ပေႃးလႆႈဢွၵ်ႇပူၼ်ႉတုၵ်ႉၶ လွင်ႈတုၵ်ႉၶၶၢၼ်ၸႂ်ၼႆႉသေၵမ်းၼႆႉ ႁႂ်ႈလႆႈပူၼ်ႉတုၵ်ႉၶထိုင်သုၶသေၵမ်းၼႆႉ သူးတွင်းၵၼ်ၼႆႉၵေႃႈလႆႈယဝ်ႉဝႃႈ။ ပေႃးပူၼ်ႉတုၵ်ႉၶထိုင်သုၶယဝ်ႉၵေႃႈလီဢႃႈ။ ၵူၺ်းၵႃႈ လွင်ႈတၢင်းသူးတွင်းႁဝ်းၼၼ်ႉၼႆႉၵေႃႈ ႁဝ်းၵေႃႈလူဝ်ႇႁဵတ်းၸွမ်း မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ႁဝ်းဢမ်ႇသူးတွင်းၵေႃႈ ႁဝ်းတိုၼ်းလႆႈယူႇယဝ်ႉ။ ပေႃးႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ မိူၼ်ၼင်ႇမိူဝ်ႈလဵဝ် ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼၼ်ႉၼႃႇ ႁဝ်းမႃးၼင်ႈယူႇၸိူင်ႉၼႆၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ဢၼ်မၼ်းၸဵပ်းၵႅၼ်ႇ ၵူၼ်ႈၶိုၼ်ႈမွႆႈၵႅၼ်ႇၼႆႉ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းဝႃႈလႆႈပဵၼ်ဢၼတ်ႉတ။ ပွင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ။ ယွၼ်ႉပိူဝ်ႈသင်လႄႈ မၼ်းဢမ်ႇၸႂ်ႈတူဝ်ၵဝ်၊ တင်ႈတႄႇဢၼ်ၵဝ်ႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိူင်းယူႇၵူႈဝၼ်း မၼ်းလွင်ႈယူႇၵူႈဝၼ်း။ ႁူၵေႃႈၼူၵ်ႇမႃးလွႆးလွႆး၊ တႃၵေႃႈမူဝ်းမႃးလွႆးလွႆး၊ ၶဵဝ်ႈၵေႃႈဝၢင်ႇမႃးလွႆးလွႆး၊ ၼိူဝ်ႉၼင်ၵေႃႈႁဵဝ်ႇမႃးလွႆးလွႆး၊ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၵိၼ်ၵေႃႈၶၢင်း။ ဢၼ်ၼႆႉပဵၼ်တုၵ်ႉၶႁဝ်းၼႃႇ။ ဢၼ်ႁဝ်းလႆႈမႃးယုမ်ႇၼမ်ၶၼ်ႇထႃႇ ဢေႃႈ တီႈတႄႉမၼ်းဢမ်ႇၸႂ်ႈတူဝ်ၵဝ်လူး။ ပေႃးဝႃႈမၼ်းပဵၼ်တူဝ်ၵဝ် ၶွင်ၵဝ်တႄႉၼႆႉ ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈမၼ်းပဵၼ်ဝၢဝ်ႇပဵၼ်သၢဝ်သေႇသေႇ မိူၼ်ၼင်ႇဢႃႇယု 16 18 ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ။ ၵေႃႈၼႆ ပေႃးမႃးထတ်းသၢင်တူၺ်းၸႂ်ႁဝ်းၼႆႉ မၢင်ၸႂ်ၼႆႉ မၢင်ၸိူဝ်ႉမၢင်လွင်ႈၵေႃႈလီ မၢင်ပွၵ်ႈမၢင်ၵမ်းၵေႃႈႁၢႆႉ ၵမ်းၵေႃႈၸဵၼ်းၸႃးဝူၼ်ႉၵႂႃႇတၢင်းလင်ၼႆ ၵမ်းၵေႃႈၸဵၼ်းၸႃးဝူၼ်ႉၵႂႃႇတၢင်းၼႃႈ ၵမ်းၵေႃႈယဝ်ႉၵေႃႈဢမ်ႇဝူၼ်ႉသင်ၼႆ။ တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈၵႂႃႇယဝ်ႉ၊ တၢင်းၼႃႈတီႈယင်းပႆႇထိုင်တိူဝ်ႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်မၼ်းဝူၼ်ႉယူႇ ဢမ်ႇႁၼ် ႁၼ်ယူႇ ဢမ်ႇဝူၼ်ႉၵေႃႈ မိူၼ်ၼင်ႇၵူၼ်းတႃမွတ်ႇၵူၺ်းၼႆ။ ၵွပ်ႈပိူဝ်ႈသင်လႄႈပဵၼ်ၼႆ တွၼ်ႈၼင်ႇၸႂ်ႁဝ်းၼႆႉ ႁဝ်းယင်းဢမ်ႇထိင်းလႆႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၸႃႉလီလီ ၸႃႉလူႇလူႇ လီလူႇလူႇ။ ပေႃးဝႃႈမၼ်းပဵၼ်ဝေႇတၼႃႇၶွင်ႁဝ်းတႄႉၼႆႉ မၼ်းယႃႇပေမီးဢၼ်တုၵ်ႉၶ ဢၼ်ၸႃႉ ဢၼ်ၶီၸႂ်မွင်ၸႂ်ၼႆႉ မၼ်းပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ်ဝႆႉယူႇသေႇသေႇ။ ၵွပ်ႈပိူဝ်ႈမၼ်းပဵၼ်လႆႈ ယွၼ်ႉဝႃႈမၼ်းပဵၼ်လႆႈၼႆလႄႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်သုၶၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတၼႆႉ။ တၵႃႇႁဝ်းၶဝ် ယင်းပႆႇယၢမ်ႈၼႆႉၵေႃႈ ႁဝ်းၵေႃႈဝႃႈလွင်ႈ တီႈတၵႃႇႁဝ်းၶဝ် ပႆႇယၢမ်ႈမႃးၼင်ႈတြႃးၼႆႉ ႁဝ်းၵေႃႈဝႃႈလွင်ႈ လၢႆးၵျၢင်ႉတိုဝ်းၵမ်။ ၵူၺ်းၵႃႈ တၵႃႇဢၼ်တီႈၶဝ်လႆႈမႃးၼင်ႈတြႃးတႄႉ ၶဝ်ၵေႃႈပွင်ႇ ၶဝ်ႁဵတ်းဝၼ်းလႆႈသီႇပွၵ်ႈယဝ်ႉၼေႃႈ။ ၵူၺ်းၵႃႈ တၵႃႇဢၼ်ၶဝ် ဢၼ်မႃး ပႆႇလႆႈမႃးၼင်ႈတြႃးတႄႉၵေႃႈ ႁႂ်ႈႁဝ်းပေႃးလႆႈႁဵၼ်းႁူႉဢဝ် လွင်ႈတြႃး ဢၼတ်ႉတဝိပတ်ႉသၼႃႇ။ မၼ်းမႃးတီႈတူဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဢၼ်ၼႆႉၵေႃႈ မႃးဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းဢိတ်းၼိုင်ႈ၊ မႃးၸိမ်းတူၺ်းဢရသႃႇမၼ်းဢိတ်းၼိုင်ႈၼၼ်ႉၼေႃႈ။ ႁဝ်းယႃႇပေပဵၼ်ၵူၼ်းၵိၼ်ၸၢင်ႈလဵင်ႉဝူဝ်းၼၼ်ႉၼႃႇ၊ ႁဝ်းလူဝ်ႇဢဝ်ၼူမ်းမၼ်း ပိူၼ်ႈၼႆႉလႆႈၵိၼ်ၼူမ်းမၼ်းယဝ်ႉ။ ဢၼ်ႁဝ်းလႆႈလူႇလႆႈတၢၼ်းၼႆႉၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်ၵူၼ်းၵိၼ်ၸၢင်ႈလဵင်ႉဝူဝ်းဢႃႈ၊ ၵူၺ်းၵႃႈ ဢမ်ႇၶႂ်ႈလႆႈၵိၼ်ၼူမ်းဝူဝ်းဢႃႈ၊ ၵုသူဝ်ႇတႄႉလႆႈ။ ဢရသႃႇတြႃးၼႆႉ ပဵၼ်ႁိုဝ် ၶဝ်ပေႉႁဵတ်းလႆႈၼင်ႈလႆႈ ဝၼ်းလႂ်ပဵၼ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဝ်းၵေႃႈၶႂ်ႈၸၢမ်းတူၺ်းလူးဢႃႈၼႆႉ။ တၵႃႇႁဝ်းၶဝ်လႆႈမႃးၸၢမ်းဢႃႈ။ ပေႃးလႆႈမႃးၸၢမ်းတူၺ်းၵေႃႈ ႁဝ်းလႆႈၵိၼ်ၼမ်ႉၼူမ်းဝူဝ်းဢၼ်ၼၼ်ႉ။ တႃႇတေၵိၼ်ၼမ်ႉၼူမ်းဝူဝ်းလႆႈၼၼ်ႉၼႆၵေႃႈ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးတီႈတူဝ်ၼႆၵေႃႈ ၸုၼ်ႉတူဝ် ပေႃးမၼ်းတိတ်းၸပ်းၵပ်းတူဝ်ၼႃႇ။ ပေႃးႁဝ်းယူႇႁေႃယူႇႁိူၼ်းၼႆ ၵမ်းၶႃၶိုၼ်ႈ ၵမ်းဢႅဝ်ၶိုၼ်ႈ ၵမ်းႁူဝ်ဝႃႇၶိုၼ်ႈ ႁဝ်းပေႃးလူဝ်ႇႁႃယႃမႃးတႃးယူႇၼႃႇ။ ၵူၺ်းၵႃႈ ပေႃးႁဝ်းမႃးၼင်ႈတြႃးၼႆႉ ႁဝ်းၵေႃႈဝၢင်းဝႆႉၵမ်းၼိုင်ႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းၵေႃႈႁဵတ်းႁႂ်ႈၸႂ်ႁဝ်းၵတ်းယဵၼ် တူဝ်ႁဝ်းၵတ်းယဵၼ် ၵႂႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ ယင်းလီလိူဝ်သေ ၸႂ်ဢၼ်တေသုၵ်ႉသၵ်ႉယုင်ႈၼၼ်ႉလႄႈ ပေႃးတႃႁၼ်ၵေႃႈတၼ်ႁႃ တႃႁၼ်ၵေႃႈ သူပ်းဢမ်ႇလၢတ်ႈၵေႃႈဢမ်ႇလႆႈ၊ မၼ်းပဵၼ်ၵႃႈၸႂ် တေႃးသ လေႃးၽ မႃႇၼ တိတ်ႉထိ ၼမ်ဢႃႈ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ပဵၼ်ဢၼ်ၶိုတ်းဢၼ်လႃႇ ဢၼ်ၸႃႉ လၢတ်ႈၵမ်းၵၼ် သွင်ၵမ်းသၢမ်ၵမ်း ၶႂ်ႈၽိတ်းၵၼ်တိၵ်းတိၵ်းဢႃႈ။ မဵဝ်းမေႃႈလႄႈၵၢၵ်ႇၼႃႇ တွႆႇၵၼ်တိၵ်းတိၵ်းဢႃႈ။ မၼ်းပဵၼ်ဢၵုသူဝ်ႇလွၼ်ႉလွၼ်ႉၼႃႇ။ ၵူၺ်းၵႃႈ ပေႃးမႃးႁဵတ်းၵၢၼ်တြႃးၼႆႉၼႆႉ မၼ်းဢမ်ႇၸႂ်ႈ၊ မၼ်းပဵၼ်ၵုသူဝ်ႇ။ လႆႈထိင်းသူပ်း ထိင်းၸႂ် ထိင်းတူဝ် ၸင်ႇဝႃႈ ပိူၼ်ႈယူႇၼႂ်းသိၼ် ၵိၼ်ၼႂ်းထမ်း ၵျၢင်ႉတိုဝ်းၵမ်တြႃး ဢၼ်ထွတ်ႈဢၼ်မျၢတ်ႈ ယူႇလၢႆလႄႈ မၼ်းလီဝႆႈလီသႃ မၼ်းလီလူႇလုမ်းလႃး မၼ်းလီလူႇလီတၢၼ်းၼၼ်ႉၼႃႇ။ ဢၼ်ႁဝ်းလႆႈမႃးလူႇလႃးတၢၼ်းၵေႃႈ မၼ်းသုမ်းလွၵ်ႇသုမ်းလၢႆ မၼ်းဢမ်ႇၸႂ်ႈမိူၼ်ၼင်ႇ ဢဝ်ၼမ်ႉ မၢၵ်ႇႁိၼ်ဝိုတ်ႉၸူမ်ၼမ်ႉ ၸႂ်ႈ၊ မၼ်းမိူၼ်ၼင်ႇ မႅင်းမဝ်ႈဝိၼ်ၶဝ်ႈၾႆးတႄႉ ဢမ်ႇၸႂ်ႈ။ ဢၼ်ႁဝ်းလႆႈလူႇလႆႈတၢၼ်းၼႆႉၵေႃႈ ၵိုင်ႇတၢၼ်ႇႁဝ်းလႆႈလူႇလႆႈတၢၼ်း။ ဢၼ်ပိူၼ်ႈၵျၢင်ႉတိုဝ်းၵမ်တြႃးၼႆႉၵေႃႈ ပိူၼ်ႈၵေႃႈၵျၢင်ႉတိုဝ်းၵမ်တႄႉတႄႉၼၼ်ႉၼႃႇ ဢမ်ႇၸႂ်ႈႁဵတ်းလဵၼ်ႈလဵၼ်ႈလွၼ်ႉလွၼ်ႉ ႁဵတ်းဢဝ်ၸိုဝ်ႈဢဝ်သဵင်မၼ်း။ ပေႃးႁဵတ်းၵေႃႈႁိုင် ပေႃး ပိူၼ်ႈႁွင်ႉဝႃႈ ပေႃး ၼွၼ်းငၢႆၵေႃႈ ႁႂ်ႈပေႃးႁၼ်တွင်ႉၾႃႉၼၼ်ႉၼႃႇ၊ ပေႃးလမ်ၼမ်ႉ ပေႃးထိုင်သၢႆးၼၼ်ႉၼႃႇ၊ ႁဵတ်းသင်ၵေႃႈ ႁဵတ်းတႄႉတႄႉၼၼ်ႉၼႃႇ၊ ပေႃးဢမ်ႇႁဵတ်းၵေႃႈ ယႃႇပေႁဵတ်းၵမ်းလဵဝ်ၼၼ်ႉၼႃႇ။ တီႈၼၼ်ႈၼင်ႇၵဝ်ႇ တီႈတၵႃႇႁဝ်းၶဝ် လႆႈမႃးလူႇ မႃးပၼ်ဝႃႇပၼ်ႁႅင်းၼႆသင်၊ တီႈတၵႃႇႁဝ်းၶဝ် လႆႈမႃးၵျၢင်ႉတိုဝ်းၵမ်ၼၼ်ႉၼႆသင် မၼ်းၵေႃႈလႆႈၵူႈၸိူဝ်ႉၵူႈလွင်ႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၵေႃႈ ပွင်ႇဝႃႈ ႁဝ်းလႆႈမႃးၸွႆႈၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ဢၼ်ႁဝ်းဢွၼ်ၵၼ်မႃးႁဵတ်းဝေႇယႃႇဝိတ်ႉၸၵေႃႈ လႆႈမႃးၸွႆႈထႅမ်ႁႅင်းၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ဢၼ်ႁဝ်းလႆႈမႃးလူႇၶဝ်ႈသွမ်းၽၵ်းသွမ်းၼၼ်ႉၼႆၵေႃႈ ႁဝ်းၵေႃႈမိူၼ်ၼင်ႇမႃးၸွႆႈထႅမ်ဝႃႇႁႅင်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ၶဝ်ႈမႃးၼႂ်းဝတ်ႉၼႂ်းဝႃးတီႈၼႆႈၼႆႉ ဝၢတ်ႇၼိုင်ႈၵေႃႈလီ 10 ဝၢတ်ႇၵေႃႈလီ 100 ၼိုင်ႈ 1000 ၵေႃႈ မီးၵႃႈၶၼ်သဵင်ႈသဵင်ႈဢႃႈ။ ၵွပ်ႈပိူဝ်ႈငိုၼ်းၵူႈဝၢတ်ႇၵူႈသတၢင်ႇၼႆႉ မၼ်းတေတူၵ်းယူႇတီႈဢၼ်ၼႂ်းဝတ်ႉဝႃးၽႃသိူဝ်ႇတီႈၼႆႈ ဢမ်ႇမီးၽႂ်တေၸၢင်ႈၵႂႃႇဢဝ်ၵႂႃႇတၢင်းလႂ် ၸၢင်ႈဢဝ်ၵႂႃႇၶၢႆတီႈလႂ်။ ၵွပ်ႈပိူဝ်ႈမၼ်းၶိုၼ်းတေပဵၼ်တီႈယူႇတီႈသဝ်း တၵႃႇႁဝ်းၶဝ်မႃးယူႇမႃးသဝ်းၶိုၼ်းၵူၺ်းၼင်ႇၵဝ်ႇ။ ဢၼ်ႁဝ်းၸမ်ပဵၼ်လူဝ်ႇႁဵတ်းလႄႈ ႁဝ်းၵေႃႈတေလႆႈႁဵတ်းၵႂႃႇ ၵေႃႈတေၵွႆးၵွႆးပဵၼ်ၵႂႃႇလွႆးလွႆး။ ၵွပ်ႈပိူဝ်ႈဝတ်ႉဝႃးၽႃသိူဝ်ႇႁဝ်းၼႆႉ ႁဝ်းမႃးတင်ႈယူႇၵေႃႈ မၼ်းဢမ်ႇႁိုင်ၼႃႇၼေႃႈ၊ မၼ်းၵေႃႈမႃးတင်ႈယူႇတႄႉတႄႉ 4 ပီ 5 ပီၵူၺ်းလူး၊ မၼ်းပဵၼ်လႆႈမႃးမွၵ်ႈၶႃႈၼႆႉၵေႃႈ ဢမ်ႇငၢႆႈငၢႆႈဢႃႈ။ ၵွပ်ႈပိူဝ်ႈဢဝ်ႁႅင်းသတ်ႉထႃႇ ဢဝ်ႁႅင်းသတ်ႉထႃႇၼႂ်းထမ်းၵႂၢမ်းသင်ႇသွၼ်ၽြႃးပုတ်ႉထၸဝ်ႈဢေႃႈလႄႈ ဝႆႉၵၢၼ်သုၼ်ႇတူဝ်ပဵၼ်လွင်ႈလဵၵ်ႉ ဢဝ်ၵၢၼ်သုၼ်ႇလူမ်းပဵၼ်လွင်ႈယႂ်ႇၼႆႉ မၼ်းၵေႃႈၸင်ႇတေပဵၼ်မႃးလႆႈမွၵ်ႈၶႃႈၼႆႉ။ ဢၼ်ၼႆႉၵေႃႈ တၵႃႇႁဝ်းၶဝ်ၵေႃႈ ႁႂ်ႈပေႃးလႆႈႁူမ်ႁူမ်ၸူမ်းၸူမ်းၸွမ်း ဢၼ်လႆႈမႃးၵျၢင်ႉတိုဝ်းၵမ်ၵေႃႈ ၵေႃႈႁႃတီႈဝႃႈ မႄႈၸဝ်ႈသြႃႇၵေႃႈ ႁူမ်ၸူမ်းၸွမ်းတႄႉတႄႉၼႃႇၼႃႇ။ ၵွပ်ႈပိူဝ်ႈတၵႃႇႁဝ်းၶဝ်ၵေႃႈ လုၵ်ႉတၢင်ႇတီႈတၢင်ႇတၢင်းမႃးၼေႃႈ၊ လုၵ်ႉၸဵင်းတုင်ၵေႃႈမီး၊ လုၵ်ႉၵႂႃႇတၢင်းမိူင်းလႂ်မိူင်းၼႃႈ တၢင်းမိူင်းသၢတ်ႇမိူင်းယွၼ်းၼႆႉၵေႃႈ လုၵ်ႉမႃးၵူႈၽၢႆႇၵူႈပၢႆး။ ၼႂ်းတႃႈၶီႈလဵၵ်းမိူင်းၽူင်းၼႆႉၵေႃႈ ပေႃးထိုင်တီႈမႃးႁွတ်ႈၸွတ်ႇထိုင်တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်းႁဝ်းတီႈၼႆႈၼႆႉ ပေႃးႁဝ်းဢမ်ႇမီးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃးတႄႉၵေႃႈ ႁဝ်းၵေႃႈတေဢမ်ႇမႃးႁွတ်ႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႇသၼႃႇႁဝ်းမီး ႁဝ်းၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ။ ၵွပ်ႈပိူဝ်ႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ တုၵ်ႉၶၼႃႇ၊ မီးသင်ၵေႃႈ မၼ်းဢမ်ႇမိူၼ်ဢူၵ်းမိူၼ်ၸႂ်၊ ယိင်ႈယူႇယိင်ႈတုၵ်ႉၶ၊ ယိင်ႈမီးၼမ်ယိင်ႈတုၵ်ႉၶ။ ၵွပ်ႈပိူဝ်ႈႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႄႈ ႁဝ်းၶႂ်ႈထိုင်သုၶ တီႈၵတ်းယဵၼ်ၼႆလႄႈ ႁဝ်းၸင်ႇတေမႃးႁဵတ်းၵၢၼ်တြႃးၵၼ်။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တုၵ်ႉၶႁဝ်းပေႃးတေမူတ်း တေသုတ်းတေသဵင်ႈၼၼ်ႉ ၵူႈၵေႃႉႁင်းၽႂ်ႁင်းမၼ်း ၼင်ႇဢၼ်ၵၢင်ၸႂ်မုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ် လေႃးၵီႇသမ်ႇပတ်ႉတိၵေႃႈလီ လေႃးၵုတ်ႉတရႃႇသမ်ႇပတ်ႉတိၵေႃႈလီၼႆၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႈ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။